သၢဝ်တူၼ်ႈလဵဝ် မၢတ်ႈမူဝ်းၶဵဝ် 500 ပဵၼ်သင်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းပီႈၼွင်ႉၶဝ် ၶဝ်ႈသူႇၶျွင်ႈယူႇထုပ်ႉ မွၵ်ႇၸမ်ၶမ်းသႃ ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈလႆႈၵႂၢမ်းတႃႉၵၼ် လႄႈၵေႃႈ ၶႂ်ႈႁူႉပႃးၵႂၢမ်းတွပ်ႇ ၵႂႃႇတႃႉဢူၺ်းၵေႃႉၶဝ် ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းၶဝ်ႈမႃးတူၺ်း ၶျွင်ႈယူႇထုပ်ႉ မွၵ်ႇၸမ်ၶမ်းသႃ ၶႃႈၼႃႈ။ တေမီးၵႂၢမ်းထၢမ်လႄႈ လႄႈၵေႃႈ မီးၵႂၢမ်းတွပ်ႇပၼ်ၵမ်းလဵဝ်ၶႃႈၼႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇလိုမ်းတဵၵ်း သပ်ႉသၶရၢႆႉ လႄႈ တိတ်းတၢမ်းပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ မိူဝ်ႈၵႆႈယိင်းထၢမ်ၵႂႃႇဝႃႈ သၢဝ်တူၼ်ႈလဵဝ် မၢတ်ႈဝူဝ်းၶဵဝ် 500 ဢၼ်ဝႃႈၼၼ်ႉ ပဵၼ်သင်ၼႆၶႃႈၼေႃႈ။ ၼၼ်ႉၵေႃႈပဵၼ် မၢၵ်ႇသၢင်းၽေႃးၼၼ်ႉယဝ်ႉၶႃႈၼႃႈ။ တူၼ်ႈမၢၵ်ႇသၢင်းၽေႃးၼႆႉ တေတၵ်ႉလႆႈသွင်မဵဝ်းၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈဝႃႈ ငဝ်ႈမၼ်းတၢၼ်ႇသၢၵ်ႇ ဝႂ်မၼ်းတၢၵ်ႇတိူၼ်း ပဵၼ်ဢီႈသင်ၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ် တူၼ်ႈမၢၵ်ႇသၢင်းၽေႃးမိူၼ်ၵၼ်ၶႃႈ။ ငဝ်ႈမၼ်းၵေႃႈ လၢမ်းမၼ်းၵေႃႈ တေတၢၼ်ႇသၢၵ်ႇၼၼ်ႉၶႃႈၼႃႈၼေႃႈ။ ဝႂ်မၼ်းသမ်ႉတေတၢၵ်ႇႁႂ်ႈၼႆ ယဝ်ႉၵေႃႈတေတိူၼ်းၼၼ်ႉၶႃႈၼႃႈၼေႃႈ။ ဢေႃႈၶႃႈ ယႃႇလိုမ်း တဵၵ်း သပ်ႉသၶရၢႆႉ လႄႈ တိတ်းတၢမ်းပၼ်ၼမ်ၼမ်ၶႃႈၼႃႈ။ တေမႃးႁဵတ်းၶလိပ်ႉၵႂၢမ်းတႃႉပၼ်ၼမ်ၼမ်ၶႃႈ။ တေမႃးလူင်းပၼ်တႃႇသေႇၶႃႈၼႃႈ။ ဢေႃႈၶႃႈ ၼႆႉၵေႃႈ ဢဝ်ၵႂႃႇသၢင်ႈၶွၼ်ႇထႅၼ်ႉ ႁိုဝ်ဝႃႈ ဢဝ်ၵႂႃႇတႃႉၵၼ်လဵၼ်ႈလဵၼ်ႈ မီးၶႂၢမ်းသုၵ်ႉ ၼႆၵေႃႈလႆႈၶႃႈၼေႃႈ။ ပၼ်တၢင်းႁူႉ ပၼ်ၶေႃႈလႅၵ်ႈလၢႆႈၵၼ်ၼၼ်ႉၶႃႈၼႃႈၼေႃႈ။ ဢေႃႈၶႃႈ သွင်မဵဝ်းၶႃႈၼႃႈ။ မိူဝ်ႈၼႆႉမႃးပၼ်သွင်မဵဝ်းၶႃႈ။ ပဵၼ်တူၼ်ႈမၢၵ်ႇသၢင်းၽေႃး ၵူၺ်းၵႃႈဝႃႈ တၵ်ႉလႆႈသွင်မဵဝ်းၼႆၶႃႈၼေႃႈ။ မဵဝ်းၼိုင်ႈ ထူပ်းထူၼ်းၵၼ်ၼႆၶႃႈၼေႃႈ။ မဵဝ်းၼိုင်ႈၵေႃႈ သၢဝ်တူၼ်ႈလဵဝ် မၢတ်ႈဝူဝ်းၶဵဝ် 500 ၵေႃႈပဵၼ်လုၵ်ႈမၢၵ်ႇသၢင်းၽေႃးၼၼ်ႉယဝ်ႉၶႃႈၼေႃႈ။ ပဵၼ်တူၼ်ႈမၢၵ်ႇသၢင်းၽေႃးမိူၼ်ၵၼ်။ ယဝ်ႉၵေႃႈ ငဝ်ႈမၼ်းတၢၼ်ႇသၢၵ်ႇ ဝႂ်မၼ်းတၢၵ်ႇတိူၼ်း ဢၼ်ဝႃႈၼၼ်ႉၵေႃႈပဵၼ် ဝႂ်မၢၵ်ႇသၢင်းၽေႃး ပဵၼ်တူၼ်ႈမၢၵ်ႇသၢင်းၽေႃးမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႈ။ ၸင်ႇၵွႆႈမႃးႁူပ်ႉထူပ်းၵၼ်မႂ်ႇထႅင်ႈၶလိပ်ႉတၢင်းၼႃႈၶႃႈ။ ပၢႆႉပၢႆႉၶႃႈ တေၵႂႃႇပၼ်ႇၸၵ်ႉၵရယၢၼ်း ဢွၵ်ႇၵမ်လင်းၵၢႆလဵၼ်ႈၶႃႈ။